သိူဝ် သိူဝ် မႃးတူၺ်းၼႆႉလူး။ လွၼ်ႉၽွမ်ႉႁူႉမႃးဝၢင်းဝႆႉၼႃႈၽၵ်းတူႁဝ်းၼႆႉ။ တၢင်းၼွၵ်ႈၼႆႉ ၵတ်းႁႅင်းၼႃႇ၊ ဢုမ်ႈၵႂႃႇတၢင်းၼႂ်းၵွၼ်ႇလႄႈ။ လုၵ်ႈဢွၼ်ႇၼႆႉ ၼႃႈလီႁၵ်ႉတႄႉဝႃႈ။ ဢေႈ တီႈၼႆႈမီးလိၵ်ႈသေ။ လုၵ်ႈဢွၼ်ႇၵိူတ်ႇမိူဝ်ႈပီ 2002၊ 5 လိူၼ် ဝၼ်းထီႉ 10။ လုၵ်ႈဢွၼ်ႇပဵၼ်တၢင်းပဵၼ်ႁူဝ်ၸႂ် လူဝ်ႇၵႃႈယူတ်းယႃ 1 လၢၼ်ႉ။ ႁဝ်းဢမ်ႇမီးၼမ်ႉၵတ်ႉ တႃႇတေယူတ်းယႃလုၵ်ႈဢွၼ်ႇလႆႈ၊ ၸွႆႈထႅမ်လုၵ်ႈဢွၼ်ႇသေၵမ်း။ သူယႃႇပေမႆႈၸႂ်၊ လုၵ်ႈဢွၼ်ႇမႃးထိုင်တီႈႁိူၼ်းႁဝ်း ႁဝ်းဢမ်ႇၸွႆႈတႄႉ ႁိုဝ်ၵႂႃႇပဵၼ်။ သူယူႇတီႈႁိူၼ်း တူၺ်းထိုင်လုမ်းလႃးလုၵ်ႈဢွၼ်ႇလီလီ၊ ႁဝ်းတေဢွၵ်ႇၵႂႃႇႁႃတူၺ်းငိုၼ်းဢိတ်းၼိုင်ႈ။ ဢမ်ႇၸႂ်ႈဝႃႈ ၵဝ်ဢမ်ႇၶႂ်ႈၸွႆႈမႂ်း၊ တွၼ်ႈတႃႇလုၵ်ႈပိူၼ်ႈသေယဝ်ႉ မၼ်းဢမ်ႇၵိုင်ႇၵႃႈမၼ်းၼႃႇ။ လုင်း ၶႃႈဝႆႈၵေႃႈလီယဝ်ႉ။ လုင်း ၸွႆႈထႅမ်လုၵ်ႈဢွၼ်ႇဢိတ်းၼိုင်ႈၼႃႇလုင်း။ ႁေး လႃႈ လုၵ်ႉမႃးၵွၼ်ႇၼႃႇ လုၵ်ႉမႃးၵွၼ်ႇ။ ႁိူဝ်ႉ ဢဝ်ၵႂႃႇလႄႈ။ ပေႃႈမႄႈ ၶႃႈတွပ်ႇလိၵ်ႈလႆႈယဝ်ႉ။ လုၵ်ႈၸၢႆး လုၵ်ႈၼႆႉ ၸႃႉၶႅၼ်ႇတႄႉယဝ်ႉ။ သူ ႁဝ်းတေၵႂႃႇသိုဝ်ႉၽၵ်း မႃးၵိၼ်ယုၵ်ႉယွင်ႈလုၵ်ႈႁဝ်း။ မႄႈ ပဵၼ်သင်လႄႈ မႄႈသမ်ႉႁႆႈလႃႇ။ ယွၼ်ႉပိူဝ်ႈဝႃႈ မႄႈယိၼ်းၸူမ်းဢိူဝ်ႈလုၵ်ႈ၊ ပေႃႈတင်းမႄႈ ၶတ်းၸႂ်မႃး 20 ပီ ဢမ်ႇသုမ်းလၢႆၼႃႇလုၵ်ႈ။ ပေႃႈမႄႈ တမ်းၸႂ်လႃႈ၊ ၶႃႈတေဢမ်ႇႁႂ်ႈပေႃႈတင်းမႄႈ ၽိတ်းပိူင်ႈၼႂ်းတူဝ်ၶႃႈ။ မီးၵူၼ်းယူႇႁိူၼ်းယူႇၼႄႇ။ သူပဵၼ်။ မိူဝ်ႈပူၼ်ႉမႃး 20 ပီ ႁဝ်းဢဝ်လုၵ်ႈဢွၼ်ႇမႃးဝႆႉၼႃႈႁိူၼ်းသူ။ ႁဝ်းၵေႃႈပဵၼ်မႄႈၼႆၵေႃႈ ၸႂ်ထိုင်လုၵ်ႈဢွၼ်ႇၵူႈဝၼ်းၵူႈဝၼ်းယဝ်ႉ။ မိူဝ်ႈၼႆႉႁဝ်းမႃးၵေႃႈ ၶႂ်ႈႁွင်ႉဢဝ်လုၵ်ႈဢွၼ်ႇမိူဝ်း။ ငိုၼ်းၼႆႉ ဝႆႉဝႃႈပဵၼ် ၵႃႈလဵင်ႉလူလုၵ်ႈႁဝ်းၼႃႇ။ သူပဵၼ်ၸိူင်ႉႁိုဝ်လႃႇ။ 20 ပီယဝ်ႉ သူလၢတ်ႈဝႃႈ တေဢဝ်ၵႂႃႇၵေႃႈ တေဢဝ်ၵႂႃႇႁႃႉ။ မိူဝ်ႈပူၼ်ႉမႃး ပဵၼ်သင်လႄႈ ဢမ်ႇႁၼ်ၼႃႈသူမႃးသေပွၵ်ႈ။ ပေႃႈ မႄႈၶႃႈပဵၼ်သင်လႃႇ၊ ႁဵတ်းသင်ၵၼ်ယူႇၼႆႉ။ လုၵ်ႈ မႄႈၼႆႉယဝ်ႉ ၸင်ႇပဵၼ်မႄႈလုၵ်ႈတႄႉတႄႉ။ သူပဵၼ်ၽႂ် ႁဵတ်းသင်လႃႇၼႆႉ။ လုၵ်ႈၸၢႆး ၶဝ်ၼႆႉယဝ်ႉ ပဵၼ်မႄႈတႄႉတႄႉလုၵ်ႈ။ မႄႈ ပဵၼ်လွင်ႈဢီႈသင်တႄႉလႃႇၼႆႉ။ မိူဝ်ႈပူၼ်ႉမႃး 20 ပီ လုၵ်ႈလႆႈပဵၼ်တၢင်းပဵၼ်ႁူဝ်ၸႂ်။ မႄႈဢမ်ႇမီးငိုၼ်း တႃႇတေယူတ်းယႃလုၵ်ႈ၊ မႄႈၸင်ႇလႆႈဢဝ်လုၵ်ႈမႃးဝႆႉၼႃႈၽၵ်းတူၶဝ်။ မႄႈၼႆႉၵေႃႈ ၸႂ်ထိုင်လုၵ်ႈယူႇၵူႈဝၼ်းမိူၼ်ၵၼ်။ လုၵ်ႈၸၢႆး ၸွမ်းမႄႈပွၵ်ႈမိူဝ်းလႄႈၼႃႈ။ ပေႃႈ မၼ်းလၢတ်ႈၼႆႉ ပဵၼ်လွင်ႈတႄႉႁႃႉၼႆႉ။ လုၵ်ႈၸၢႆး လုၵ်ႈၼႆႉၵေႃႈ ၵေႃႉယႂ်ႇပဵၼ်မၢဝ်ႇယဝ်ႉ။ လွင်ႈၼႆႉ လုၵ်ႈၼႆႉၵေႃႈ ထုၵ်ႇလီႁူႉၸွမ်း။ ဢၼ်မၼ်းလၢတ်ႈၼၼ်ႉ ပဵၼ်လွင်ႈတႄႉ။ လုၵ်ႈတေၵႂႃႇႁိုဝ်တေယူႇ လုၵ်ႈတႅတ်ႉတႅတ်ႉဢဝ်ႁင်းၵူၺ်းလႃႈ။ သူပဵၼ်မႄႈတႄႉတႄႉႁဝ်းၼႆႁႃႉၼႆႉ။ လုၵ်ႈ။ မႄႈတီႈလႂ် ဢဝ်လုၵ်ႈတူဝ်ၸဝ်ႈၵဝ်ႇမႃးပႅတ်ႈ၊ ၶႃႈပဵၼ်လုၵ်ႈမႄႈယူႇႁႃႉ။ မိူဝ်ႈၽွင်းၶႃႈပဵၼ်တၢင်းပဵၼ် မႄႈမီးယူႇတီႈလႂ်။ ပဵၼ်ၽႂ်သင်ႇသွၼ်ႁႂ်ႈၶႃႈပဵၼ်ၵူၼ်း၊ ပဵၼ်ၽႂ်သူင်ႇၶႃႈၶိုၼ်ႈႁူင်းႁဵၼ်း၊ ပဵၼ်ၽႂ်ၶတ်းၸႂ်လဵင်ႉၶႃႈမႃးတေႃႇပေႃးယႂ်ႇ၊ ပဵၼ်ၽႂ်ဢဝ်တၢင်းႁၵ်ႉတင်းသဵင်ႈတင်းမူတ်းပၼ်ၶႃႈ။ မိူဝ်ႈလဵဝ်ၶႃႈၵေႃႉယႂ်ႇယဝ်ႉ မႄႈသမ်ႉမႃးလၢတ်ႈဝႃႈ ၶႃႈပဵၼ်လုၵ်ႈမႄႈ။ လုၵ်ႈမႄႈ။ ပေႃးဝႃႈၶႃႈဢမ်ႇသုတ်းၸၼ်ႉလိၵ်ႈ၊ ပေႃးဝႃႈၶႃႈတိုၵ်ႉပဵၼ်တၢင်းပဵၼ်ႁူဝ်ၸႂ်ယူႇ ၸွင်ႇမႄႈသမ်ႉ တေမႃးယွမ်းႁပ်ႉဝႃႈ ၶႃႈပဵၼ်လုၵ်ႈမႄႈႁိုဝ်။ လုၵ်ႈ။ ၶႃႈမီးပေႃႈၵေႃႉလဵဝ် မႄႈၵေႃႉလဵဝ်ၵူၺ်း။ ၵူၼ်းဢၼ်ၶႃႈထုၵ်ႇလီလႆႈၼပ်ႉယမ်ၼၼ်ႉ ပဵၼ်ၶဝ်။ ပႃႈ မိူဝ်းၼႃႈမႃး ယႃႇမႃးသုၵ်ႉယုင်ႈၼႂ်းၼႃႈႁိူၼ်းႁဝ်းထႅင်ႈယဝ်ႉ။ ပေႃႈမႄႈ ၵႂႃႇလႄႈ ႁဝ်းမိူဝ်းၼႂ်းႁိူၼ်း။